သီႇ ပရိဝတ်ႉတသုတ်ႈ။ လွင်ႈႁူႉႁၼ် ဢုပႃႇတၢၼ်ႇ ၶၼ်ႇထႃႇႁႃႈပိူင်။ မိူဝ်ႈၽွင်းယၢမ်းဢၼ် ပုတ်ႉထၽြႃးပဵၼ်ၸဝ်ႈႁဝ်း သဝ်းယူႇတီႈၼႂ်းမိူင်းသႃႇဝတ်ႉထိၼၼ်ႉယဝ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးၼင်ႇၼႆဝႃႈ၊ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ ဢုပႃႇတၢၼ်ႇ ၶၼ်ႇထႃႇႁႃႈပိူင် ဢၼ်ဝႃႈၼၼ်ႉၸမ်ႉ ဢုပႃႇတၢၼ်ႇၶၼ်ႇထႃႇၼႆႉပဵၼ်ရုပ်ႈ၊ ဢုပႃႇတၢၼ်ႇၶၼ်ႇထႃႇၼႆႉပဵၼ်ဝေႇတၼႃႇ၊ ဢုပႃႇတၢၼ်ႇၶၼ်ႇထႃႇၼႆႉပဵၼ်သၺ်ႇၺႃႇ၊ ဢုပႃႇတၢၼ်ႇၶၼ်ႇထႃႇၼႆႉပဵၼ်သင်ႇၶႃႇရ၊ ဢုပႃႇတၢၼ်ႇၶၼ်ႇထႃႇၼႆႉပဵၼ်ဝိၺၢၼ်ႇ၊ ပဵၼ်ႁႃႈပိူင်ၼႆႉယဝ်ႉ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ သင်ႁဝ်းၸဝ်ႈ ဢမ်ႇပႆႇႁူႉႁၼ်ၸႅင်ႈလႅင်းလီ ၼႂ်းဢုပႃႇတၢၼ်ႇၶၼ်ႇထႃႇႁႃႈပိူင်ၸိူဝ်းၼႆႉ လီငၢမ်းယဝ်ႉၸိုင် ႁဝ်းၸဝ်ႈ တိုၼ်းဢမ်ႇပႆႇမၵ်းမၼ်ႈဝႃႈ ႁဝ်းၸဝ်ႈပဵၼ်ၽူႈဢၼ်ႁူႉႁၼ် ၼႂ်းသပ်ႉပိၺ်ႇၺုတ သမ်ႇမႃႇသမ်ႇပေႃးထိၺၢၼ်ႇ ဢၼ်ၵျႃႉတွၼ်းသုင်သုတ်း လိူဝ်သေသတ်ႉတဝႃႇ ၽီသၢင်သတ်းၵူၼ်းတင်းလၢႆၼၼ်ႉယဝ်ႉ။ ၽိၵ်ႉၶု ရႁၢၼ်းတင်းလၢႆ၊ မိူဝ်ႈႁဝ်းၸဝ်ႈလႆႈႁူႉႁၼ်ၸႅင်ႈလႅင်း ၼႂ်းဢုပႃႇတၢၼ်ႇၶၼ်ႇထႃႇႁႃႈပိူင် ဝဵၼ်းႁွပ်ႈသီႇပိူင်သီႇယိူင်ႈၸိူင်ႉၼႆ တဵမ်ထူၼ်ႈလီငၢမ်းယဝ်ႉၼၼ်ႉ ႁဝ်းၸဝ်ႈၸင်ႇလႆႈမၵ်းမၼ်ႈဝႃႈ ပဵၼ်ၸဝ်ႈၽူႈဢၼ်ႁူႉႁၼ်ၸႅင်ႈလႅင်းလီ ဢၼ်ပဵၼ်သမ်ႇမႃႇသမ်ႇပေႃးထိၺၢၼ်ႇ ဢၼ်ၵျႃႉတွၼ်းသုင်သုတ်း လိူဝ်သေသတ်ႉတဝႃႇ ၽီသၢင်သတ်းၵူၼ်းတင်းလၢႆၼၼ်ႉယဝ်ႉ။ ဢုပႃႇတၢၼ်ႇၶၼ်ႇထႃႇႁႃႈပိူင် ဢၼ်ဝဵၼ်းႁွပ်ႈသီႇႁွပ်ႈ ဢၼ်ဝႃႈၼၼ်ႉၸမ်ႉ၊ ၼိုင်ႈ ႁဝ်းၸဝ်ႈႁူႉၸႅင်ႈလီၼႂ်းရုပ်ႈ၊ သွင် ႁဝ်းၸဝ်ႈႁူႉၸႅင်ႈလီ ငဝ်ႈႁၢၵ်ႈလွင်ႈရုပ်ႈပေႃႇပဵၼ်မႃး၊ သၢမ် ႁဝ်းၸဝ်ႈႁူႉၸႅင်ႈလီ ၼႂ်းလွင်ႈရုပ်ႈၼၼ်ႉလူႉမွတ်ႇၵႂႃႇ၊ သီႇ ႁဝ်းၸဝ်ႈႁူႉၸႅင်ႈလီ သဵၼ်ႈတၢင်းပတိပတ်ႉ တႃႇႁႂ်ႈရုပ်ႈၼၼ်ႉလူႉမွတ်ႇႁၢႆၵႂႃႇ။ မိူၼ်ၼင်ႇဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺၢၼ်ႇ ၸိူဝ်းၼႆႉၵေႃႈ ႁေႃးမိူၼ်ၵၼ်တီႈၼႆႈ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ ၼိုင်ႈ ရုပ်ႈဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၼႆ ဢၼ်ပဵၼ်မႁႃႇၽူႇတရုပ်ႈသီႇပိူင်လႄႈ ရုပ်ႈဢၼ်ပိုင်ႈဢိင်ပဵၼ်မႃး မႁႃႇၽူႇတရုပ်ႈသီႇပိူင်ၼႆႉ ႁွင်ႉဝႃႈရုပ်ႈၼၼ်ႉယဝ်ႉ။ သွင် လွင်ႈငဝ်ႈႁၢၵ်ႈရုပ်ႈပေႃႇပဵၼ်မႃး ဢၼ်ဝႃႈၼၼ်ႉၸမ်ႉ ဢၼ်ပဵၼ်ရုပ်ႈၼႆႉ ပေႃႇပဵၼ်မႃး ယွၼ်ႉပိူဝ်ႈမီးဢႃႇႁႃႇရမၼ်းၼၼ်ႉယဝ်ႉ။ ယွၼ်ႉပိူဝ်ႈလႆႈပိုင်ႈဢိင်ဢႃႇႁႃႇရသေ ၸင်ႇပေႃႇပဵၼ်မႃးၼၼ်ႉယဝ်ႉ။ သၢမ် ရုပ်ႈလူႉမွတ်ႇၵႂႃႇ ဢၼ်ဝႃႈၼၼ်ႉၸမ်ႉ ယွၼ်ႉပိူဝ်ႈဢမ်ႇမီးဢႃႇႁႃႇရၼၼ်ႉလႄႈ ရုပ်ႈၸင်ႇလူႉမွတ်ႇၵႂႃႇယဝ်ႉ။ သီႇ သဵၼ်ႈတၢင်းပတိပတ်ႉၵျၢင်ႉၵမ် တႃႇႁႂ်ႈရုပ်ႈၼၼ်ႉလူႉမွတ်ႇၵႂႃႇ ဢၼ်ဝႃႈၼၼ်ႉၸမ်ႉ ပဵၼ်ဢရိယမၵ်ႉၵ ပႅတ်ႇပိူင်ၼၼ်ႉယဝ်ႉ။ ပႅတ်ႇပိူင်ဢၼ်ဝႃႈၼၼ်ႉၸမ်ႉ သမ်ႇမႃႇတိတ်ႉထိ မီးတၢင်းႁူႉႁၼ်ဢၼ်ထုၵ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ မီးတၢင်းဝူၼ်ႉဢၼ်ထုၵ်ႇမႅၼ်ႈ၊ သမ်ႇမႃႇဝႃႇၸႃႇ မီးတၢင်းလၢတ်ႈဢၼ်ထုၵ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတႃႇ မီးတၢင်းႁဵတ်းဢၼ်ထုၵ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ မီးတၢင်းလဵင်ႉတူဝ်ၸႂ်ဢၼ်ထုၵ်ႇမႅၼ်ႈ၊ သမ်ႇမႃႇဝႃႇယႃႇမ မီးဝီႇရိယတၢင်းၶတ်းၸႂ်ဢၼ်ထုၵ်ႇမႅၼ်ႈ၊ သမ်ႇမႃႇသတိ မီးသတိဢၼ်ထုၵ်ႇမႅၼ်ႈ၊ သမ်ႇမႃႇသမႃႇထိ မီးသမႃႇထိဢၼ်ထုၵ်ႇမႅၼ်ႈ ပဵၼ်ၸိူဝ်းၼႆႉယဝ်ႉ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ သမၼ ဢမ်ႇၼၼ် ပုင်ႇၼႃး ၶဝ်ၸိူဝ်းလႂ်သေဢမ်ႇဝႃႈ လႆႈႁူႉၸႅင်ႈလႅင်း ရုပ်ႈပဵၼ်ၸိူင်ႉၼႆ၊ လႆႈႁူႉၸႅင်ႈလႅင်း ယုၵ်ႉပေႃႇပဵၼ်မႃး ယွၼ်ႉငဝ်ႈႁၢၵ်ႈလွင်ႈတၢင်းၸိူင်ႉၼႆ လႆႈႁူႉၸႅင်ႈလႅင်း ယုၵ်ႉလပ်းမွတ်ႇႁၢႆၵႂႃႇၸိူင်ႉၼႆ လႆႈႁူႉၸႅင်ႈလႅင်း သဵၼ်ႈတၢင်းတႃႇပတိပတ်ႉၵျၢင်ႉၵမ် ႁႂ်ႈယုၵ်ႉလပ်းမွတ်ႇႁၢႆၵႂႃႇ ပဵၼ်ၸိူင်ႉၼႆ ၼႆၸိုင် ၶဝ်ၼၼ်ႉ ပဵၼ်ၽူႈဢၼ်ႁူႉႁၼ်ၸႅင်ႈလႅင်း လီငၢမ်းၸိူင်ႉၼႆ ၼႆၼႆၼၼ်ႉ လႆႈဝႃႈ ပဵၼ်ၽူႈဢၼ်ပတိပတ်ႉၵျၢင်ႉၵမ် တႃႇတေႁႂ်ႈဢိမ်ႇၸၢင်ႇ တႃႇပွႆႇၽႃႈဝၢင်း တႃႇႁႂ်ႈယုၵ်ႉၼၼ်ႉမွတ်ႇႁၢႆၵႂႃႇ။ သမၼ ဢမ်ႇၼၼ် ပုင်ႇၼႃးၸိူဝ်းၼႆႉၼၼ်ႉ လႆႈဝႃႈပဵၼ်ၽူႈဢၼ်ပတိပတ်ႉၵျၢင်ႉၵမ်လီငၢမ်းဝႆႉယဝ်ႉ။ ပုၵ်ႉၵူဝ်ႇၽူႈလႂ်လႆႈပတိပတ်ႉၵျၢင်ႉၵမ်ၸိူင်ႉၼင်ႇၼႆလီငၢမ်းယဝ်ႉၼၼ်ႉ ၸင်ႇလႆႈၸိုဝ်ႈဝႃႈ ပဵၼ်ၽူႈဢၼ်ၶဝ်ႈႁွတ်ႈထိုင်ၼႂ်းထမ်းတြႃးဝိၼႄးၼႆႉလီငၢမ်းၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ ပုၵ်ႉၵူဝ်ႇၽူႈလႂ်ၵေႃႈယဝ်ႉ မိူဝ်ႈလႆႈႁူႉႁၼ်ၸႅင်ႈလႅင်းလီယဝ်ႉ ဢၼ်ပဵၼ်ယုၵ်ႉပဵၼ်ၸိူင်ႉၼႆ ဢၼ်ပဵၼ်ယုၵ်ႉ ပေႃႇပဵၼ်မႃး ယွၼ်ႉငဝ်ႈႁၢၵ်ႈလွင်ႈတၢင်းၸိူင်ႉၼႆ ဢၼ်ပဵၼ်ယုၵ်ႉ လူႉမွတ်ႇႁၢႆၵႂႃႇၸိူင်ႉၼႆ ဢၼ်ပဵၼ်လႆႈႁူႉႁၼ်သဵၼ်ႈတၢင်းပတိပတ်ႉ တႃႇႁႂ်ႈယုၵ်ႉမွတ်ႇႁၢႆၵႂႃႇ ပဵၼ်ၸိူင်ႉၼင်ႇၼႆ ၼႆၸိုင် ၸင်ႇပဵၼ်ပုၵ်ႉၵူဝ်ႇၽူႈဢၼ်ပူၼ်ႉလွတ်ႈ ယွၼ်ႉလွင်ႈဢိမ်ႇၸၢၼ်ႇ ယွၼ်ႉလူၺ်ႈလွင်ႈပွႆႇၽႃႈဝၢင်း ယွၼ်ႉလူၺ်ႈလွင်ႈမူတ်းမွတ်ႇႁၢႆ ယွၼ်ႉပိူဝ်ႈဢမ်ႇမီးလွင်ႈယိုတ်းမၼ်ႈ ၼွင်ႈႁွႆႈၸပ်းပႅင်းယုၵ်ႉၼၼ်ႉယဝ်ႉလႄႈ သမၼ ဢမ်ႇၼၼ် ပုင်ႇၼႃးၸိူင်ႉၼင်ႇၼႆၼၼ်ႉ ၶဝ်ၸိုင် ၸင်ႇလႆႈပဵၼ်ပုၵ်ႉၵူဝ်ႇၽူႈဢၼ်ပူၼ်ႉလွတ်ႈလီငၢမ်းယဝ်ႉ။ လွင်ႈဝဵၼ်းဝၢႆႇၽုတ်းပေႃႇပဵၼ်ၵႂႃႇၸိူင်ႉၼႆၼၼ်ႉ တိုၼ်းဢမ်ႇမီးလႆႈထႅင်ႈယဝ်ႉ။ တွၼ်ႈတႃႇသမၼ ဢမ်ႇၼၼ် ပုင်ႇၼႃးၶဝ်ၸဝ်ႈၸိူဝ်းၼၼ်ႉၼႆႉ ၽိၵ်ႉၶုရႁၢၼ်းၶဝ်တင်းလၢႆ ဝေႇတၼႃႇဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၼႆ ဝေႇတၼႃႇၸမ်ႉ လႆႈပေႃႇမီးမႃး တၢင်းႁူၵ်းတၢင်းၼၼ်ႉယဝ်ႉ။ ၼိုင်ႈ ဝေႇတၼႃႇတၢင်းတႃ၊ သွင် ဝေႇတၼႃႇတၢင်းႁူ၊ သၢမ် ဝေႇတၼႃႇတၢင်းၶူႈၼင်၊ သီႇ ဝေႇတၼႃႇတၢင်းလိၼ်ႉ၊ ႁႃႈ ဝေႇတၼႃႇတၢင်းတူဝ်၊ ႁူၵ်း ဝေႇတၼႃႇတၢင်းၸႂ်။ ၸိူဝ်းၼႆႉယဝ်ႉ ဝေႇတၼႃႇပေႃႇမီးမႃးလႆႈ ၸိူင်ႉၼင်ႇၼႆယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ ယွၼ်ႉပိူဝ်ႈၽတ်ႉသလႄႈ ဝေႇတၼႃႇၸင်ႇပေႃႇမီးမႃးယဝ်ႉ။ ယွၼ်ႉပိူဝ်ႈၽတ်ႉသလပ်းမွတ်ႇၵႂႃႇလႄႈ ဝေႇတၼႃႇၵေႃႈၸင်ႇလပ်းမွတ်ႇၵႂႃႇယဝ်ႉ။ လွင်ႈပတိပတ်ႉၵျၢင်ႉၵမ် တႃႇႁႂ်ႈဝေႇတၼႃႇလပ်းမွတ်ႇႁၢႆၵႂႃႇၼၼ်ႉ ပဵၼ်ဢရိယမၵ်ႉၵပႅတ်ႇပိူင်ၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ သမၼ ဢမ်ႇၼၼ် ပုင်ႇၼႃးၶဝ်ၸိူဝ်းလႂ်သေဢမ်ႇဝႃႈ လႆႈႁူႉႁၼ်ၸႅင်ႈလႅင်းဝႃႈ ဝေႇတၼႃႇပဵၼ်ၸိူင်ႉၼႆ၊ ဝေႇတၼႃႇပေႃႇမႃးယွၼ်ႉပိူဝ်ႈၸိူင်ႉၼႆ၊ ဝေႇတၼႃႇမွတ်ႇႁၢႆၵႂႃႇၸိူင်ႉၼႆ၊ သဵၼ်ႈတၢင်းပတိပတ်ႉ တႃႇႁႂ်ႈဝေႇတၼႃႇလပ်းမွတ်ႇႁၢႆၵႂႃႇ ပဵၼ်ၸိူင်ႉၼႆ ၼႆၸိုင် ၵွပ်ႈလႆႈႁူႉႁၼ်ၸႅင်ႈလႅင်းၸိူင်ႉၼႆယဝ်ႉလႄႈ ၸင်ႇလႆႈပတိပတ်ႉ တႃႇႁႂ်ႈဢိမ်ႇၸၢၼ်ႇ တႃႇႁႂ်ႈပွႆႇၽႃႈဝၢင်း တႃႇႁႂ်ႈမွတ်ႇႁၢႆပႅတ်ႈ ဝေႇတၼႃႇၼၼ်ႉယဝ်ႉ။ သမၼ ဢမ်ႇၼၼ် ပုင်ႇၼႃးၶဝ်ၸိူဝ်းၼႆႉၼၼ်ႉ လႆႈဝႃႈ ပဵၼ်ၽူႈဢၼ်ပတိပတ်ႉၵျၢင်ႉၵမ်လီငၢမ်းဝႆႉၼၼ်ႉယဝ်ႉ။ ပုၵ်ႉၵူဝ်ႇၽူႈလႂ် ပတိပတ်ႉၵျၢင်ႉၵမ်ၸိူင်ႉၼင်ႇၼႆလီငၢမ်းယဝ်ႉၼၼ်ႉ ၸင်ႇလႆႈၸိုဝ်ႈဝႃႈ ပဵၼ်ၽူႈဢၼ်ႁွတ်ႈထိုင်ၼႂ်းထမ်းတြႃးဝိၼႄးၼႆႉၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ ပုၵ်ႉၵူဝ်ႇၽူႈလႂ်ၽႂ်ၵေႃႈယဝ်ႉ မိူဝ်ႈလႆႈႁူႉႁၼ်ၸႅင်ႈလႅင်းဝႃႈ ဝေႇတၼႃႇပေႃႇပဵၼ်ၸိူင်ႉၼႆ ငဝ်ႈႁၢၵ်ႈလွင်ႈဝေႇတၼႃႇပေႃႇပဵၼ်မႃးလႆႈၸိူင်ႉၼႆ ဝေႇတၼႃႇမွတ်ႇႁၢႆၵႂႃႇၸိူင်ႉၼႆ သဵၼ်ႈတၢင်းပတိပတ်ႉၵျၢင်ႉၵမ် တႃႇႁႂ်ႈဝေႇတၼႃႇလူႉမွတ်ႇၵႂႃႇၸိူင်ႉၼင်ႇၼႆ ၼႆသေယဝ်ႉ ၸင်ႇပဵၼ်ပုၵ်ႉၵူဝ်ႇၽူႈဢၼ်ပူၼ်ႉလွတ်ႈ ယွၼ်ႉလူၺ်ႈလွင်ႈဢိမ်ႇၸၢၼ်ႇ ယွၼ်ႉလူၺ်ႈလွင်ႈပွႆႇၽႃႈဝၢင်း ယွၼ်ႉလူၺ်ႈလွင်ႈမွတ်ႇႁၢႆၵႂႃႇ ယွၼ်ႉပိူဝ်ႈဢမ်ႇမီးလွင်ႈယိုတ်းမၼ်ႈ ၼွင်ႇႁွႆႈၸပ်းပႅၼ်း ဝေႇတၼႃႇယဝ်ႉလႄႈ သမၼဢမ်ႇၼၼ် ပုင်ႇၼႃးၸိူဝ်းၼႆႉၼၼ်ႉ ၸင်ႇလႆႈပဵၼ်ပုၵ်ႉၵူဝ်ႇၽူႈဢၼ်ပူၼ်ႉလွတ်ႈလီငၢမ်းယဝ်ႉ။ လွင်ႈဝဵၼ်းဝၢႆးၽုတ်းပေႃႇၸိူဝ်းၼၼ်ႉ တိုၼ်းဢမ်ႇမီးမႃးလႆႈထႅင်ႈယဝ်ႉ။ တွၼ်ႈတႃႇသမၼဢမ်ႇၼၼ် ပုင်ႇၼႃးၶဝ်ၸိူဝ်းၼၼ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သၺ်ႇၺႃႇဢၼ်ဝႃႈၼၼ်ႉၸမ်ႉ ပဵၼ်သၺ်ႇၺႃႇလွင်ႈတွင်းမၢႆ မီးႁူၵ်းပိူင်ယဝ်ႉ။ ႁူၵ်းပိူင်ဢၼ်ဝႃႈၼၼ်ႉ ၼိုင်ႈ လွင်ႈတွင်းမၢႆၼႂ်းႁၢင်ႈ၊ သွင် လွင်ႈတွင်းမၢႆၼႂ်းသဵင်၊ သၢမ် လွင်ႈတွင်းမၢႆၼႂ်းသဵဝ်ႈဢၢႆ၊ သီႇ လွင်ႈတွင်းမၢႆၼႂ်းဢႃႇရသႃႇ၊ ႁႃႈ လွင်ႈတွင်းမၢႆတီႈတူဝ်၊ ႁူၵ်း လွင်ႈတွင်းမၢႆတီႈၸႂ်ဢႃႇရုင်ႇ ပဵၼ်ႁူၵ်းပိူင်ၼႆႉယဝ်ႉ။ ႁွင်ႉဝႃႈ သၺ်ႇၺႃႇလွင်ႈတွင်းမၢႆ။ ယွၼ်ႉပိူဝ်ႈမီးၽတ်ႉသလႄႈ သၺ်ႇၺႃႇၸင်ႇလႆႈပေႃႇမီးမႃးယဝ်ႉ။ ယွၼ်ႉပိူဝ်ႈၽတ်ႉသလူႉမွတ်ႇၵႂႃႇလႄႈ သၺ်ႇၺႃႇၸင်ႇလူႉမွတ်ႇၵႂႃႇယဝ်ႉ။ သဵၼ်ႈတၢင်းပတိပတ်ႉၶႅင်ႇၵမ် တႃႇႁႂ်ႈသၺ်ႇၺႃႇလပ်းမွတ်ႇၵႂႃႇ လူႉမွတ်ႇၵႂႃႇၼၼ်ႉ ပဵၼ်ဢရိယမၵ်ႉၵပႅတ်ႇပိူင်ၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမၼဢမ်ႇၼၼ် ပုင်ႇၼႃးၸိူဝ်းလႂ်သေဢမ်ႇဝႃႈ လႆႈႁူႉႁၼ်ၸႅင်ႈလႅင်းၼင်ႇၼႆ။ သၺ်ႇၺႃႇပဵၼ်ၸိူင်ႉၼႆ ငဝ်ႈႁၢၵ်ႈလွင်ႈတၢင်းႁဵတ်းႁႂ်ႈသၺ်ႇၺႃႇပေႃႇပဵၼ်မႃးၸိူင်ႉၼႆ သၺ်ႇၺႃႇလူႉမွတ်ႇႁၢႆၵႂႃႇၸိူင်ႉၼႆ သဵၼ်ႈတၢင်းပတိပတ်ႉၶႅင်ႇၵမ် တႃႇႁႂ်ႈသၺ်ႇၺႃႇလူႉမွတ်ႇႁၢႆၵႂႃႇပဵၼ်ၸိူင်ႉၼႆ ၶဝ်ၸင်ႇလႆႈႁူႉႁၼ်ၸႅင်ႈလႅင်းၸိူင်ႉၼႆယဝ်ႉလႄႈ လႆႈဝႃႈ လႆႈပဵၼ်ၽူႈဢၼ်ပတိပတ်ႉၶႅင်ႇၵမ် တႃႇႁႂ်ႈဢိမ်ႇၸၢၼ်ႇ တႃႇတေပွႆႇၽႃႈဝၢင်း တႃႇတေမွတ်ႇႁၢႆပႅတ်ႈသၺ်ႇၺႃႇၼၼ်ႉ သမၼဢမ်ႇၼၼ် ပုင်ႇၼႃးၶဝ်ၸိူဝ်းၼႆႉ လႆႈဝႃႈပဵၼ်ၽူႈဢၼ်ပတိပတ်ႉၶႅင်ႇၵမ်လီငၢမ်းဝႆႉယဝ်ႉ။ ပုၵ်ႉၵူဝ်ႇၽူႈလႂ် ပတိပတ်ႉၶႅင်ႇၵမ်ၸိူင်ႉၼင်ႇၼႆ လီငၢမ်းယဝ်ႉၼၼ်ႉ ၸင်ႇလႆႈၸိုဝ်ႈဝႃႈ ပဵၼ်ၽူႈဢၼ်ႁွတ်ႈထိုင်ၼႂ်းထမ်းတြႃးဝိၼႄးၼႆႉၼၼ်ႉ လီငၢမ်းယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ပုၵ်ႉၵူဝ်ႇၽူႈလႂ်ၵေႃႈယဝ်ႉ မိူဝ်ႈလႂ်ႁူႉႁၼ်ၸႅင်ႈလႅင်းလီဝႃႈ သၺ်ႇၺႃႇပဵၼ်ၸိူင်ႉၼႆ ငဝ်ႈႁၢၵ်ႈလွင်ႈတၢင်းသၺ်ႇၺႃႇ ပေႃႇမႃးလႆႈၸိူင်ႉၼႆ သၺ်ႇၺႃႇလူႉမွတ်ႇႁၢႆၵႂႃႇၸိူင်ႉၼႆ သဵၼ်ႈတၢင်းပတိပတ်ႉၶႅင်ႇၵမ် တႃႇႁႂ်ႈသၺ်ႇၺႃႇလူႉမွတ်ႇႁၢႆၵႂႃႇ ပဵၼ်ၸိူင်ႉၼင်ႇၼႆ ၼႆသေယဝ်ႉ ၸင်ႇပဵၼ်ပုၵ်ႉၵူဝ်ႇၽူႈဢၼ်ပူၼ်ႉလွတ်ႈ ယွၼ်ႉလူၺ်ႈဢိမ်ႇၸၢၼ်ႇ ယွၼ်ႉလူၺ်ႈပွႆႇၽႃႈဝၢင်း ယွၼ်ႉလူၺ်ႈလူႉမွတ်ႇႁၢႆၵႂႃႇ ယွၼ်ႉပိူဝ်ႈဢမ်ႇမီးလွင်ႈယိုတ်းမၼ်ႈၼွင်ႇႁွႆႈၸပ်းပႅၼ်း သၺ်ႇၺႃႇယဝ်ႉလႄႈ သမၼဢမ်ႇၼၼ် ပုင်ႇၼႃးၸိူဝ်းၼႆႉၼၼ်ႉ ၸင်ႇပဵၼ်ပုၵ်ႉၵူဝ်ႇၽူႈဢၼ်ပူၼ်ႉလွတ်ႈလီငၢမ်းယဝ်ႉ။ လွင်ႈဝဵၼ်းဝၢႆးၽုတ်းပေႃႇၸိူဝ်းၼၼ်ႉ တိုၼ်းဢမ်ႇမီးမႃးလႆႈထႅင်ႈယဝ်ႉ။ တွၼ်ႈတႃႇသမၼဢမ်ႇၼၼ် ပုင်ႇၼႃးၶဝ်ၸိူဝ်းၼၼ်ႉ ၸိူင်ႉၼႆယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သင်ႇၶႃႇရ လွင်ႈႁဵတ်းသၢင်ႈဢၼ်ဝႃႈၼၼ်ႉ မီးႁူၵ်းပိူင်ယဝ်ႉ။ ႁူၵ်းပိူင်ဢၼ်ဝႃႈၼၼ်ႉၸမ်ႉ ၼိုင်ႈ ရူႇပသၼ်ႇၸေႇတၼႃႇ မီးၸေႇတၼႃႇႁဵတ်းသၢင်ႈၸွမ်းၼႂ်းႁၢင်ႈ။ သွင် သတ်ႉထသၼ်ႇၸေႇတၼႃႇ မီးၸေႇတၼႃႇႁဵတ်းသၢင်ႈၸွမ်းၼႂ်းသဵင်။ သၢမ် ၵၼ်ႇထသၼ်ႇၸေႇတၼႃႇ မီးၸေႇတၼႃႇႁဵတ်းသၢင်ႈၼႂ်းသဵဝ်ႈဢၢႆ။ သီႇ ရသသၼ်ႇၸေႇတၼႃႇ မီးၸေႇတၼႃႇႁဵတ်းသၢင်ႈၼႂ်းဢႃႇရသႃႇ။ ႁႃႈ ၽေႃးထပ်ႉပသၼ်ႇၸေႇတၼႃႇ မီးၸေႇတၼႃႇႁဵတ်းသၢင်ႈတီႈလွင်ႈထီးတိူဝ်ႉ။ ႁူၵ်း ထမ်ႇမသၼ်ႇၸေႇတၼႃႇ မီးၸေႇတၼႃႇႁဵတ်းသၢင်ႈၼႂ်းဢႃႇရုင်ႇ။ ၸိူဝ်းၼႆႉပဵၼ်သင်ႇၶႃႇရ လွင်ႈႁဵတ်းသၢင်ႈႁူၵ်း ပိူင်ႁူၵ်းတၢင်းၼၼ်ႉယဝ်ႉ။ ယွၼ်ႉပိူဝ်ႈၽတ်ႉသလႄႈ သင်ႇၶႃႇရ ၸင်ႇပေႃႇမီးမႃးယဝ်ႉ။ ယွၼ်ႉပိူဝ်ႈၽတ်ႉသ လူႉမွတ်ႇႁၢႆၵႂႃႇလႄႈ သင်ႇၶႃႇရ ၸင်ႇလူႉမွတ်ႇႁၢႆၵႂႃႇယဝ်ႉ။ သဵၼ်ႈတၢင်းပတိပတ်ႉ ၵျၢင်ႉၵမ် တႃႇႁႂ်ႈသင်ႇၶႃႇရ လူႉမွတ်ႇႁၢႆၵႂႃႇၼၼ်ႉ ပဵၼ်ဢရိယမၵ်ႉၵ ပႅတ်ႇပိူင်ၸိူဝ်းၼၼ်ႉယဝ်ႉ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ သမၼ ဢမ်ႇၼၼ် ပုင်ႇၼႃးၶဝ် ၸိူဝ်းလႂ်သေဢမ်ႇဝႃႈ လႆႈႁူႉႁၼ်ၸႅင်ႈလႅင်း ၼင်ႇၼႆဝႃႈ သင်ႇၶႃႇရပဵၼ်ၸိူင်ႉၼႆ၊ ငဝ်ႈႁၢၵ်ႈလွင်ႈတၢင်း ႁဵတ်းႁႂ်ႈသင်ႇၶႃႇရ ပေႃႇမီးမႃး ပဵၼ်ၸိူင်ႉၼႆ၊ သင်ႇၶႃႇရ လူႉမွတ်ႇႁၢႆၵႂႃႇ ပဵၼ်ၸိူင်ႉၼႆ၊ သဵၼ်ႈတၢင်းပတိပတ်ႉ ၵျၢင်ႉၵမ် တႃႇႁႂ်ႈသင်ႇၶႃႇရ လူႉမွတ်ႇႁၢႆၵႂႃႇ ပဵၼ်ၸိူင်ႉၼင်ႇၼႆ ၼႆၸိုင် ၶဝ်ၸိုင် ၸင်ႇလႆႈႁူႉႁၼ်ၸႅင်ႈလႅင်း ၸိူင်ႉၼင်ႇၼႆယဝ်ႉသေ လႆႈပတိပတ်ႉ ၵျၢင်ႉၵမ် ပိူဝ်ႈတႃႇႁႂ်ႈဢိမ်ႇၸၢင်ႈ တႃႇတေႁႂ်ႈပွႆႇၽႃႇဝၢင်း တႃႇႁႂ်ႈမွတ်ႇႁၢႆပႅတ်ႈ သင်ႇၶႃႇရၼၼ်ႉ သမၼ ဢမ်ႇၼၼ် ပုင်ႇၼႃးၶဝ်ၸိူဝ်းၼၼ်ႉ လႆႈဝႃႈပဵၼ်ၽူႈဢၼ်ပတိပတ်ႉ ၵျၢင်ႉၵမ်လီငၢမ်းဝႆႉယဝ်ႉ။ ပုၵ်ႉၵူဝ်ႇၽူႈလႂ် ပတိပတ်ႉၵျၢင်ႉၵမ် ၸိူင်ႉၼင်ႇၼႆလီငၢမ်းယဝ်ႉၼၼ်ႉ ၸင်ႇလႆႈၸိုဝ်ႈဝႃႈ ပဵၼ်ၽူႈဢၼ်ႁွတ်ႈထိုင်ၼႂ်းထမ်းတြႃးဝိၼႄးၼႆႉ လီငၢမ်းၼၼ်ႉယဝ်ႉ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ ပုၵ်ႉၵူဝ်ႇၽူႈလႂ်ၽႂ်ၵေႃႈယဝ်ႉ မိူဝ်ႈဢၼ်လႆႈႁူႉႁၼ်ၸႅင်ႈလႅင်းလီငၢမ်းယဝ်ႉ လွင်ႈဝႃႈ သင်ႇၶႃႇရပဵၼ်ၸိူင်ႉၼႆ၊ ငဝ်ႈႁၢၵ်ႈလွင်ႈတၢင်းသင်ႇၶႃႇရ ပေႃႇမီးမႃးလႆႈၸိူင်ႉၼႆ၊ သင်ႇၶႃႇရ လပ်းမွတ်ႇႁၢႆၵႂႃႇၸိူင်ႉၼင်ႇၼႆ၊ သဵၼ်ႈတၢင်းပတိပတ်ႉၵျၢင်ႉၵမ် တႃႇႁႂ်ႈသင်ႇၶႃႇရ လပ်းမွတ်ႇႁၢႆၵႂႃႇ ၸိူင်ႉၼင်ႇၼႆသေယဝ်ႉ ၸင်ႇပဵၼ်ပုၵ်ႉၵူဝ်ႇၽူႈဢၼ်ပူၼ်ႉလွတ်ႈ ယွၼ်ႉတၢင်းၸွမ်းလူၺ်ႈ ဢိမ်ႇၸၢင်ႈ၊ ယွၼ်ႉတၢင်းၸွမ်းလူၺ်ႈ ပွႆႇၽႃႇဝၢင်း၊ ယွၼ်ႉလူၺ်ႈလွင်ႈမွတ်ႇႁၢႆ၊ ယွၼ်ႉပိူဝ်ႈဢမ်ႇမီးလွင်ႈၼွင်ႈႁွႆႈၸပ်းပႅင်း ၼႂ်းသင်ႇၶႃႇရယဝ်ႉလႄႈ သမၼ ဢမ်ႇၼၼ် ပုင်ႇၼႃး ၸိူဝ်းၼႆႉၼၼ်ႉ ၸင်ႇလႆႈပဵၼ်ပုၵ်ႉၵူဝ်ႇၽူႈဢၼ်ပူၼ်ႉလွတ်ႈၵႂႃႇၼၼ်ႉယဝ်ႉ။ လွင်ႈဝဵၼ်းဝၢႆးၽုတ်းပေႃႇ ၸိူင်ႉၼင်ႇၼႆၼၼ်ႉ တိုၼ်းဢမ်ႇမီးမႃးလႆႈထႅင်ႈယဝ်ႉ တွၼ်ႈတႃႇသမၼ ဢမ်ႇၼၼ် ပုင်ႇၼႃးၶဝ်ၸိူဝ်းၼၼ်ႉၼႆ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ ဝိၺိၺ်ႇဢၼ်ဝႃႈၼၼ်ႉ မီးႁူၵ်းပိူင်ယဝ်ႉ။ ႁူၵ်းပိူင်ဢၼ်ဝႃႈၼၼ်ႉၸမ်ႉ၊ ၼိုင်ႈ ၸၵ်ႉၶုဝိၺိၺ်ႇ ဝိၺိၺ်ႇတၢင်းတႃ ဢမ်ႇၼၼ် လွင်ႈႁပ်ႉႁူႉတၢင်းတႃ။ သွင် သေႃးတဝိၺိၺ်ႇ ဝိၺိၺ်ႇတၢင်းႁူ။ သၢမ် ၶႃႇၼဝိၺိၺ်ႇ ဝိၺိၺ်ႇတၢင်းၶူႈၼင်။ သီႇ ၸိဝ်ႇႁႃႇဝိၺိၺ်ႇ ဝိၺိၺ်ႇတၢင်းလိၼ်ႉ။ ႁႃႈ ၵႃႇယဝိၺိၺ်ႇ ဝိၺိၺ်ႇတီႈလွင်ႈထိတိူဝ်ႉ။ ႁူၵ်း မႃႇၼဝိၺိၺ်ႇ ဝိၺိၺ်ႇတၢင်းၸႂ်။ တီႈပွင်ႇၵႂၢမ်းတႆး ဝိၺိၺ်ႇဢၼ်ဝႃႈၼၼ်ႉ မၢႆထိုင် လွင်ႈႁပ်ႉႁူႉ တၢင်းႁူၵ်းတၢင်းၼၼ်ႉယဝ်ႉ။ မိူၼ်ၸိူင်ႉၼင်ႇ တၢင်းတႃ တၢင်းႁူ တၢင်းၶူႈၼင် တၢင်းလိၼ်ႉ တၢင်းတူဝ် လႄႈ တၢင်းၸႂ်။ ယွၼ်ႉပိူဝ်ႈမီးၼၢမ်ႇရုပ်ႈလႄႈ ၸင်ႇမီးဝိၺိၺ်ႇယဝ်ႉ။ ယွၼ်ႉပိူဝ်ႈၼၢမ်ႇရုပ်ႈ လူႉမွတ်ႇႁၢႆၵႂႃႇလႄႈ ဝိၺိၺ်ႇၸင်ႇလူႉမွတ်ႇႁၢႆၵႂႃႇယဝ်ႉ။ သဵၼ်ႈတၢင်းပတိပတ်ႉၵျၢင်ႉၵမ် တႃႇႁႂ်ႈဝိၺိၺ်ႇလူႉမွတ်ႇႁၢႆၵႂႃႇၼၼ်ႉ ပဵၼ်ဢရိယမၵ်ႉၵ ပႅတ်ႇပိူင်ၼၼ်ႉယဝ်ႉ။ ၽိၵ်ႉၶု ရႁၢၼ်းၶဝ်တင်းလၢႆ၊ သမၼ ဢမ်ႇၼၼ် ပုင်ႇၼႃးၶဝ် ၸိူဝ်းလႂ်သေဢမ်ႇဝႃႈ သင်လႆႈႁူႉႁၼ်ၸႅင်ႈလႅင်းလီငၢမ်းယဝ်ႉၼင်ႇၼႆ ဝိၺိၺ်ႇပဵၼ်ၸိူင်ႉၼႆ၊ ငဝ်ႈႁၢၵ်ႈလွင်ႈတၢင်း ႁဵတ်းႁႂ်ႈဝိၺိၺ်ႇပေႃႇမီးမႃး ပဵၼ်ၸိူင်ႉၼႆ၊ ဝိၺိၺ်ႇလပ်းမွတ်ႇႁၢႆၵႂႃႇ ပဵၼ်ၸိူင်ႉၼင်ႇၼႆ၊ သဵၼ်ႈတၢင်းပတိပတ်ႉၵျၢင်ႉၵမ် တႃႇႁႂ်ႈဝိၺိၺ်ႇလူႉမွတ်ႇႁၢႆၵႂႃႇ ပဵၼ်ၸိူင်ႉၼင်ႇၼႆ ၶဝ်ၸင်ႇလႆႈႁူႉႁၼ်ၸႅင်ႈလႅင်းလီငၢမ်းၸိူင်ႉၼင်ႇၼႆၼႆယဝ်ႉသေ ၸင်ႇလႆႈဝႃႈ ပဵၼ်ၽူႈဢၼ်လႆႈပတိပတ်ႉၵျၢင်ႉၵမ် ပိူဝ်ႈတႃႇႁႂ်ႈဢိမ်ႇၸၢင်ႈ တႃႇႁႂ်ႈပွႆႇၽႃႇဝၢင်း တႃႇႁႂ်ႈမွတ်ႇႁၢႆပႅတ်ႈ ဢၼ်ပဵၼ်ဝိၺိၺ်ႇ သမၼ ဢမ်ႇၼၼ် ပုင်ႇၼႃးၶဝ်ၸိူဝ်းၼၼ်ႉၼႆ လႆႈဝႃႈပဵၼ်ၽူႈဢၼ်ပတိပတ်ႉၵျၢင်ႉၵမ် လီငၢမ်းဝႆႉၼၼ်ႉယဝ်ႉ။ ပုၵ်ႉၵူဝ်ႇၽူႈလႂ် ပတိပတ်ႉၵျၢင်ႉၵမ် ၸိူင်ႉၼင်ႇၼႆလီငၢမ်းယဝ်ႉၼၼ်ႉ ၸင်ႇလႆႈၸိုဝ်ႈဝႃႈ ပဵၼ်ၽူႈဢၼ်ႁွတ်ႈထိုင် ၼႂ်းထမ်းတြႃးဝိၼႄးၼႆႉလီငၢမ်းယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ ပုၵ်ႉၵူဝ်ႇၽူႈလႂ်ၽႂ်ၵေႃႈယဝ်ႉ မိူဝ်ႈဢၼ်လႆႈႁူႉႁၼ်ၸႅင်ႈလႅင်းလီငၢမ်းယဝ်ႉ လွင်ႈဝႃႈဝိၺိၺ်ႇပဵၼ်ၸိူင်ႉၼႆ ဝိၺိၺ်ႇပေႃႇမီးမႃးၸွမ်းလူၺ်ႈငဝ်ႈႁၢၵ်ႈလွင်ႈတၢင်းၸိူင်ႉၼင်ႇၼႆ ဝိၺိၺ်ႇလပ်းမွတ်ႇႁၢႆၵႂႃႇၸိူင်ႉၼႆ သဵၼ်ႈတၢင်းပတိပတ်ႉၵျၢင်ႉၵမ် တႃႇႁႂ်ႈဝိၺိၺ်ႇလပ်းမွတ်ႇႁၢႆၵႂႃႇ ပဵၼ်ၸိူင်ႉၼင်ႇၼႆသေယဝ်ႉ ၸင်ႇၸၢင်ႈပူၼ်ႉလွတ်ႈ ယွၼ်ႉပိူဝ်ႈၸွမ်းတၢင်းလူၺ်ႈဢိမ်ႇၸၢၼ်ႇ ယွၼ်ႉၸွမ်းတၢင်းလူၺ်ႈပွႆႇၽႃႇဝၢင်း ယွၼ်ႉၸွမ်းတၢင်းလူၺ်ႈမွတ်ႇႁၢႆၵႂႃႇ ယွၼ်ႉပိူဝ်ႈဢမ်ႇမီးလွင်ႈၼွင်ႇႁွႆႈၸပ်းပႅၼ်း ၼႂ်းဝိၺိၺ်ႇၼၼ်ႉယဝ်ႉလႄႈ သမၼ ဢမ်ႇၼၼ် ပုင်ႇၼႃးၶဝ်ၸိူဝ်းၼၼ်ႉ ၸင်ႇလႆႈပဵၼ်ပုၵ်ႉၵူဝ်ႇၽူႈဢၼ်ပူၼ်ႉလွတ်ႈၵႂႃႇၼၼ်ႉယဝ်ႉ။ လွင်ႈဝဵၼ်းဝၢႆႇၽုတ်းပေႃႇၸိူင်ႉၼင်ႇၼႆၼၼ်ႉ တိုၼ်းဢမ်ႇမီးလႆႈထႅင်ႈၼၼ်ႉယဝ်ႉ။ တွၼ်ႈတႃႇသမၼ ဢမ်ႇၼၼ် ပုင်ႇၼႃး ၸိူဝ်းၽူႈဢၼ်ပတိပတ်ႉၵျၢင်ႉၵမ်လီငၢမ်း ၸိူင်ႉၼင်ႇၼႆၼၼ်ႉယဝ်ႉ။